မိူဝ်ႈၵွၼ်ႇ တီႈၼႂ်းမူႇဝၢၼ်ႈဢွၼ်ႇဝၢၼ်ႈၼိုင်ႈၼၼ်ႉ မီးၸၢႆးလီၽၢၼ်ပေႃႈမႄႈ ႁၢင်ႈလီလီၵေႃႉၼိုင်ႈ။ ၸၢႆးလီၼႆႉ ဢမ်ႇလိူၵ်ႈၵၢၼ်ငၢၼ်းဢီႈသင် ႁဵတ်းၵႂႃႇၵူႈလွင်ႈလွင်ႈသေ လဵင်ႉတွင်ႉသၢႆၸႂ်မၼ်းၵူႈဝၼ်းဝၼ်း။ မီးၼင်ႇဝၼ်းၼိုင်ႈ ၸၢႆးလီၵေႃႈ ပႆမႃးတၢင်းၵၢတ်ႇသေ ႁွင်ႉၽဵင်းၵႂၢမ်းမႃးလွႆးလွႆး။ ၵႂႃႇၵၢတ်ႇၼႂ်ၼႆႉ သင်ပဵၼ်မႃးသိူဝ်းၸႂ်ၵေႃႈဢမ်ႇႁူႉ။ ၵူၺ်းၵႃႈဝႃႈ လႆႈႁၼ်ၼႃႈတႃၵူၼ်းဝၢၼ်ႈၶဝ်ဢမ်ႇလီသေၵေႃႉ။ ၼႃႈတႃလုင်းႁဝ်းၵေႃႈဢမ်ႇလီပဵၼ်သင်ၶႃႈ။ ၼႃႈတႃၵူၼ်းဝၢၼ်ႈၶဝ်ၵေႃႈ လႆႈႁၼ်ၶီၶီငဝ်ငဝ်ဝႆႉ။ ၸၢႆးလီ ၼႂ်းဝၢၼ်ႈႁဝ်းပဵၼ်သင်ၼႆ မႂ်းၸၢႆးဢမ်ႇပႆႇႁူႉၵွၼ်ႇႁႃႉ။ မႂ်းၸၢႆးဢမ်ႇလႆႈငိၼ်းၶေႃႈပိုၼ်ၽၢဝ်ႇသထေးလူင် ဢၼ်လၢတ်ႈဝႆႉၼၼ်ႉတႄႉတႄႉႁႃႉ။ သထေးလူင်ၼႂ်းဝၢၼ်ႈပိုၼ်ၽၢဝ်ႇဢီႈသင်ၶႃႈလႃႇလုင်း။ လွင်ႈၼႆႉမႂ်းၸၢႆးၵေႃႈႁူႉယူႇလူး။ ၵေႃႉဢၼ်ဢမ်ႇၵႂႃႇၵူႈငိုၼ်းသထေးၼၼ်ႉ တီႈၼႂ်းဝၢၼ်ႈၼႆႉ လႅပ်ႈတေဢမ်ႇလွတ်ႈၽႂ်သေၵေႃႉ။ ပီၼႆႉၽႃႉၵေႃႈလႅင်ႉ မၢၵ်ႇၶဝ်ႈတဝ်ႈၼမ်ႉၵေႃႈလိပ်ႈ ပၢႆးမၢၵ်ႈမီးၽႂ်ၵေႃႈဢမ်ႇပဵၼ်ၵႃႈႁိုဝ်။ ၸဝ်ႈႁႆႈၸဝ်ႈၼႃးၵမ်ႈၼမ်ၼမ် ၶမ်ၸႂ်လွင်ႈၼႆႉယူႇဢိူဝ်ႈ။ သထေးၵေႃႈဢဝ်သုၼ်ႇတိုဝ်ႉတၢင်းလီဢၼ်ၼႆႉသေ ၸႂ်ႉၵူၼ်းဝၢၼ်ႈၶဝ်မႃးသၢႆႈၶိုၼ်းငိုၼ်းမၼ်း။ ပေႃးဢမ်ႇပၼ်လႆႈၵေႃႈ ႁႂ်ႈဢဝ်ဝူဝ်းၵႂႃႇသၢႆႈတႅၼ်းတၢင်ၼီႈ ၵႂႃႇမတ်ႉဝႆႉတီႈႁိူၼ်းသထေးၼႆဝႃႈ။ တေႃႇထိုင်ၼီႈပေႃးပေႇ တေလႆႈဢဝ်ဝူဝ်းႁဝ်းဝႆႉဝႆႉတီႈႁိူၼ်းမၼ်းၼႆၵွၼ်ႇဢိူဝ်ႈ။ ၼႆႉပဵၼ်ၶေႃႈပူင်သထေးလူင်ယဝ်ႉ။ ဢၼ်သထေးလူင်ႁဵတ်းၵႂႃႇၼႆႉ ပူၼ်ႉလိူဝ်တႄႉတႄႉၶႃႈၼေႃႈ။ လိူဝ်ၼႆႉဢမ်ႇၵႃး သထေးၸႂ်ႉၵူၼ်းမၼ်းသေလႄႈ ၵႂႃႇဢဝ်ဝူဝ်းတီႈႁိူၼ်းပိူၼ်ႈထႅင်ႈၵွၼ်ႇ။ မိူဝ်ႈလဵဝ်ၵူၼ်းဝၢၼ်ႈၶဝ်မၢင်ၵေႃႉၵေႃႈ ပဵၼ်ၼမ်ႉႁူၼမ်ႉတႃသဵင်ႈ။ သထေးၵေႃႉၼႆႉ မၼ်းဢမ်ႇတူၺ်းၼႃႈတူၺ်းလင် မၢင်မိင်ႁဵတ်းႁွတ်ႈၵႂႃႇ။ ၸၢႆးလီလႆႈငိၼ်းၼင်ႇၼႆယဝ်ႉ ပဵၼ်ၸႂ်ဢမ်ႇလီသေ ယၢၼ်ၽၢတ်ႇၵူၼ်းဝၢၼ်ႈၶဝ်မႃး။ ယူႇၵမ်းၼိုင်ႈ ၸၢႆးလီလႆႈႁၼ်လုင်းၽုင်း ဢဝ်မႆႉပေႃႉႁႅမ်မႃႉလီႈမၼ်းဢမ်ႇထၢတ်ႇ။ ႁိူဝ်ႈ ၵႂႃႇလႄႈ ၵႂႃႇဝႆးဝႆးလႄႈ။ မႃႉလီႈလုင်းႁဝ်းလီပေႃးပဵၼ်ၼၼ်ၼႆႉ ပဵၼ်သင်ဢဝ်မႆႉပေႃႉႁႅမ်မၼ်းယူႇၶႃႈလႃႇလုင်းၽုင်း။ ပဵၼ်သင်ၼႆႁႃႉ။ ၵွပ်ႈဝႃႈမႃႉလီႈတူဝ်ၼႆႉ ဢမ်ႇလႆႈလွင်ႈသေဢိတ်းလူး။ လုင်းဢမ်ႇတွၼ်ႉယၢမ်ႈႁၼ်မႃႉၶၢၼ်ႉပေႃးပဵၼ်ၼၼ်ၼႆသေပွၵ်ႈ။ ပေႃးဢဝ်ၶူဝ်းဢွၼ်ႇဢိတ်းၼိုင်ႈ တၢင်ႇသႂ်ႇတီႈၼိူဝ်လင်မၼ်းၵူၺ်းၵေႃႈ ဢမ်ႇယၢင်ႈဢမ်ႇၵႂႃႇထႅင်ႈသေဢိတ်း။ ၵႂႃႇ ၵႂႃႇဝႆးဝႆးလႄႈ ၵိုတ်းဝႆႉယူႇႁဵတ်းသင်။ ပေႃႉပေႃႉမၢင်မၢင် မႃႉလီႈၵေႃႈၵႃႈလႆႈယၢင်ႈပႆၵႂႃႇၵမ်းလွႆးလွႆး။ ၸၢႆးလီၵေႃႈၶိုၼ်းသိုပ်ႇပႆၵႂႃႇတၢင်းပႃႇထိူၼ်ႇပုၼ်ႉယူႇ။ ၸၢႆးလီၼႆႉ ပေႃးပဵၼ်ၵၢင်ဝၼ်း ၵႆႉၵႆႉၵႂႃႇၼင်ႈသေပဝ်ႇပီႇ တႂ်ႈတူၼ်ႈမႆႉႁိမ်းၼမ်ႉၼွင်လူင်ၼၼ်ႉယူႇတႃႇသေႇ။ ဝၢႆးသေပဝ်ႇပီႇယဝ်ႉ လႆႈႁၼ်ဝူဝ်းတူဝ်ၼိုင်ႈမႃးမီးယူႇၽၢႆႇၼႃႈမၼ်း။ ၸၢႆးလီၵေႃႈပေႃးဢၢမ်းၵႂႃႇၵမ်းလဵဝ်။ ဝူဝ်းတူဝ်ၼႆႉဢမ်ႇၸႂ်ႈဝူဝ်းၼႂ်းဝၢၼ်ႈႁဝ်းလူးၼႆ။ တေဝႃႈဝူဝ်းထိူၼ်ႇၵေႃႈသမ်ႉဢမ်ႇၸႂ်ႈ။ သမ်ႉမႃးႁဵတ်းသင်ႁိမ်းႁွမ်းၼႆႉ။ ၸဝ်ႈမႂ်းလူးပဵၼ်ၽႂ်လႃႇဝူဝ်းဢွၼ်ႇ။ ပဵၼ်သင်မႃးမီးယူႇတီႈၼႂ်းပႃႇထိူၼ်ႇၼႆႉတူဝ်လဵဝ်။ ၸၢႆးလီၵေႃႈပႆၵႂႃႇႁိမ်းဝူဝ်းသေ လၢတ်ႈႁင်းၵူၺ်းၵေႃႉလဵဝ်ယူႇဝႃႈ ၵဝ်ယွင်ႇႁႃႉၵဝ်ငိူဝ်ႈ။ မိူဝ်ႈလဵဝ်ၵဝ်မႃးလၢတ်ႈတေႃႇဝူဝ်း ဝူဝ်းဢမ်ႇမေႃလၢတ်ႈၵႂၢမ်းၵူၼ်းလူး။ ၵဝ်ပွင်ႇၸႂ်ယူႇ ဝူဝ်းတူဝ်ၼႆႉမၼ်းတေၵွင်တၢင်းမႃးၵူၺ်း။ ၸဝ်ႈမႂ်းတေၸွမ်းႁႃမႂ်းႁိုဝ်ဢမ်ႇႁူႉ။ ယူႇတီႈၼႆႈသေ ပႂ်ႉတူၺ်းၸဝ်ႈမႂ်းၵမ်းၼိုင်ႈၵွၼ်ႇ။ ၸၢႆးလီၵေႃႈၼင်ႈပႂ်ႉတူၺ်းၸဝ်ႈမၼ်းတင်းႁိုင်ၵေႃႈ ဢမ်ႇလႆႈႁၼ်မီးၽႂ်ၵေႃႉလႂ်ႁွတ်ႈမႃးႁိမ်းၼၼ်ႉ။ လၢၵ်ႇလၢႆးတႄႉယဝ်ႉ။ တေႃႇထိုင်ႁၢၼ်ႉၼႆႉ ဢမ်ႇလႆႈႁၼ်ၸဝ်ႈမၼ်းမႃးလူးၼႆ။ ပေႃးၼၼ်ဝူဝ်းဢွၼ်ႇ ၸွမ်းလင်ၵဝ်မႃးတီႈႁိူၼ်းလႄႈ။ ဝူဝ်းဢွၼ်ႇၵေႃႈ ၵိုင်ႉၵၢင်ႉၶွၼ်းႁူဝ်ပၼ်မၼ်းၸၢႆး။ ဝူဝ်းတူဝ်ၼႆႉသင်ပေႉလၢၵ်ႇလၢႆး ယင်းပၢႆမႃးၶွၼ်းႁူဝ်တေႃႇၵဝ်ထႅင်ႈၵွၼ်ႇ။ မႃး မႃး မႃးၸွမ်းလင်ၵဝ်လႄႈ။ ပေႃးမၼ်းၸၢႆးပႆၵေႃႈ ဝူဝ်းဢွၼ်ႇၵေႃႈပႆမႃးၸွမ်းလင်မၼ်းၸၢႆးၵမ်းလဵဝ်။ မၼ်းၸၢႆးလႆႈမႃးထူပ်းႁၼ်လုင်းၽုင်း ဢဝ်ၶွၼ်ႉပေႃႉႁႅမ်မႃႉလီႈမၼ်းထႅင်ႈ။ လုင်းၽုင်းလႆႈႁၼ်မၼ်းၸၢႆးယဝ်ႉ ၵိုင်ႉၵၢင်ႉၵိုတ်းၵႂႃႇၵမ်းလဵဝ်။ ၼႄႈဢၢႆႈလီ ဝူဝ်းတူဝ်ၼႆႉႁဵတ်းႁိုဝ်သေမႃးမီးတီႈၼႂ်းမိုဝ်းမႂ်း။ ပဵင်းၼင်ႇၵဝ်ႁူႉတႄႉ တီႈႁိူၼ်းမႂ်းၼႆႉဢမ်ႇမီးဝူဝ်းသေတူဝ်လူး။ တေႃႈၼင်ႇၶဝ်ႈၵိၼ် ယင်းဢမ်ႇတဵမ်ထူၼ်ႈ။ ဝူဝ်းတူဝ်ၼႆႉသမ်ႉမႂ်းၵႂႃႇလႆႈမႃးတီႈလႂ်။ မၼ်းၸၢႆးလႆႈငိၼ်းၼင်ႇၼႆယဝ်ႉၵေႃႈ ဢမ်ႇၸႂ်လမ်သေဢိတ်း။ ၶႃႈလႆႈထူပ်းႁၼ်ဝူဝ်းတူဝ်ၼႆႉ တီႈၼႂ်းပႃႇထိူၼ်ႇၼၼ်ႉၶႃႈဢေႃႈ။ ဝူဝ်းထိူၼ်ႇၵေႃႈဢမ်ႇၸႂ်ႈ၊ ၶႃႈၵူဝ်မၼ်းထူပ်းၺႃးတူဝ်သတ်းႁၢႆႉလႄႈ ႁွင်ႉမႃးၶႃႈဢေႃႈ။ ၼႆႉၵေႃႈၸႂ်ႈယူႇၵူၺ်းၼႃႇ။ ဝူဝ်းဢၼ်မီးတီႈၼႂ်းဝၢၼ်ႈၼႆႉ သထေးလူင်သမ်ႉပေႃးသိမ်းဢဝ်ၵႂႃႇမူတ်းယဝ်ႉ။ ၵူၺ်းၵႃႈဝႃႈ ဝူဝ်းဢၼ်မီးၼႂ်းမိုဝ်းမႂ်းၸၢႆးၼႆႉ သထေးတေမႃးႁိမ်ဢဝ်ဢမ်ႇလႆႈ။ ၵွပ်ႈပိူဝ်ႈသင်လႃႇပေႃးၼႆ၊ ၵွပ်ႈပိူဝ်ႈဝႃႈမႂ်းၸၢႆးၼႆႉ ဢမ်ႇတွၼ်ႉၵႂႃႇၵူႈငိုၼ်းတီႈႁိူၼ်းသထေးလူင်ၼၼ်ႉသေပွၵ်ႈ။ ယဝ်ႉၵေႃႈ သထေးၵူႈပၼ် ဢၼ်ဢၢပ်ႈတေသၢႆႈတႅၼ်းပၼ်ငိုၼ်းၶိုၼ်းလႆႈၼၼ်ႉၵူၺ်း။ မိူၼ်ၼင်ႇမႂ်းၼႆႉသမ်ႉ ဢမ်ႇမီးဢီႈသင်ပွင်ႇပၼ်။ လုင်းၵေႃႉၼႆႉဝႃႈသင်ၵေႃႈယဝ်ႉ ၸၢႆးလီဢမ်ႇတွပ်ႇသင်သေ ၸင်ႇတေပႆၽၢတ်ႇယၢၼ်လုင်းၽုင်းၵေႃႉၼႆႉၵႂႃႇယူႇ။ ႁွတ်ႈႁိူၼ်းယဝ်ႉ ဢဝ်ၼမ်ႉမႃးလဵင်ႉပၼ်ဝူဝ်းသေ လၢတ်ႈတေႃႇဝူဝ်းယူႇၶိူဝ်းၶိူဝ်း။ ၸွင်ႇမႂ်းႁၼ်ႁႃႉဝူဝ်းဢွၼ်ႇ ၸၢတ်ႈပၢၼ်ၵဝ်ၼႆႉပဵၼ်ၼႆယဝ်ႉ။ ဢမ်ႇမီးပေႃႈမႄႈမိူၼ်ပိူၼ်ႈ ထုၵ်ႇပိူၼ်ႈလၢတ်ႈၵႂၢမ်းတဵၵ်းတဵင်ယူႇတႃႇသေႇ။ ပေႃးၵဝ်မၢၵ်ႈမီးတႄႉ မၼ်းတေဢမ်ႇႁတ်းလၢတ်ႈၵႂၢမ်းၸိူင်ႉၼႆၼင်ႇၵဝ်ႇ။ ၵဝ်ႁွင်ႉမႂ်းမႃးၼႆႉလီယဝ်ႉ။ ၵဝ်ၼႆႉဢူၺ်းၵေႃႉၵေႃႈဢမ်ႇမီး၊ မီးလွင်ႈသင်ၵေႃႈ ၵဝ်တေလၢတ်ႈၼႄမႂ်းမူတ်းမူတ်း။ ၸွင်ႇမႂ်းႁူႉႁိုဝ်ဝူဝ်းဢွၼ်ႇ မိူဝ်ႈဝႃးၼၼ်ႉပဵၼ်သင်ၼႆ။ လၢတ်ႈၸိူင်ႉၼင်ႇၼႆသေ ၸၢႆးလီၵေႃႈ ဢဝ်ၼွၼ်းလပ်းၵႂႃႇ။ ထိုင်ၼင်ႇၵၢင်ၼႂ်မႃး ၸၢႆးလီၵေႃႈ ၸုင်ဢဝ်ဝူဝ်းသေ ၵႂႃႇလဵင်ႉယိူဝ်ႈလႄႈၼမ်ႉမၼ်း တီႈၼႂ်းပႃႇထိူၼ်ႇ။ ၽိူဝ်ႇႁွတ်ႈထိုင်ၶိုၼ်းတီႈႁိူၼ်း လႆႈငိၼ်းသဵင်ပႃႈၵေႃႉၼိုင်ႈ မႃးႁႃယွၼ်းၵိၼ် ၽၢႆႇၼႃႈႁိူၼ်းမၼ်း။ မီးဢီႈသင်ၵိၼ်ၵေႃႈ မႃးပၼ်ပႃႈၵိၼ်ဢိတ်းၼိုင်ႈ။ ပႃႈၼႆႉ လႅပ်ႈဢမ်ႇၸႂ်ႈ ၵူၼ်းဝၢၼ်ႈၼႆႉၶႃႈလူး။ ယူႇဝၢၼ်ႈလႂ်ၶႃႈလႃႇပႃႈ။ ၸႂ်ႈယဝ်ႉၼႃလၢၼ် ပႃႈလုၵ်ႉတၢင်ႇဝၢၼ်ႈသေမႃးဢိူဝ်ႈ။ ပေႃးမီးသေဢၼ်မႃးပၼ်ပႃႈၵိၼ် ၸွင်ႇတေလႆႈႁိုဝ်။ ၶႃႈၵေႃႈပဵၼ်ၵူၼ်းၽၢၼ် ၶၢၼ်ၸႂ်ၵူၺ်းၶႃႈပႃႈ၊ ဢမ်ႇမီးဢီႈသင်တေပၼ်ပႃႈႁဝ်းၵိၼ်။ ဢေႃႈ ပႂ်ႉၵမ်းၼိုင်ႈၶႃႈပႃႈ။ မိူဝ်ႈဝႃးၶႃႈႁွင်ႉမႃးဝူဝ်းမႄႈတူဝ်ၼိုင်ႈ ၼႂ်းပႃႇထိူၼ်ႇၼၼ်ႉၶႃႈဢေႃႈ။ ပေႃးဝူဝ်းမႄႈၼၼ်ႉမီးၼမ်ႉၼူမ်း ၶႃႈၵေႃႈတေဢဝ်မႃးလဵင်ႉပႃႈႁဝ်းၵူၺ်း။ ပႂ်ႉတီႈၼႆႈၵမ်းၼိုင်ႈၶႃႈၼႃ။ ၸၢႆးလီၵေႃႈ ဢဝ်ပုင်းသေ ၵႂႃႇမိပ်ႇဢဝ်ၼမ်ႉၼူမ်းဝူဝ်း။ မိပ်ႇၸိူင်ႉႁိုဝ်ၵေႃႈ ၼမ်ႉၼူမ်းဝူဝ်းဢမ်ႇဢွၵ်ႇသေဢိတ်း။ လႆႈတူၺ်းတႄႉ ဝူဝ်းမႄႈတူဝ်ၼႆႉ တေဢမ်ႇမီးၼမ်ႉၼူမ်းဝူဝ်းႁိုဝ်။ မၼ်းၸၢႆးၵေႃႈ ပႆၵႂႃႇႁိမ်းပႃႈၵေႃႉၼၼ်ႉသေ လၢတ်ႈဝႃႈ ၵဵင်ၸႂ်ပႃႈႁဝ်းတႄႉတႄႉ၊ ဝူဝ်းမႄႈတူဝ်ၼႆႉ ဢမ်ႇဢွၵ်ႇၼမ်ႉၼူမ်းသေဢိတ်းၶႃႈ။ ပေႃးၼႆ ဝူဝ်းမႄႈဢမ်ႇမီးၼမ်ႉၼူမ်း ပဵၼ်သင်လႄႈလဵင်ႉဝႆႉလႃႇ၊ ႁိုပ်ႈဢွၵ်ႇၼွၵ်ႈႁိူၼ်းၵႂႃႇလႄႈ။ ပႃႈႁဝ်းလၢတ်ႈၵႂၢမ်းဢီႈသင်ဢွၵ်ႇမႃးၶႃႈလႃႇၼႆႉ၊ မၼ်းဢမ်ႇဢွၵ်ႇၼမ်ႉၼူမ်းၼႆႉ ဢမ်ႇၸႂ်ႈတၢင်းၽိတ်းမၼ်းၶႃႈလူး။ ဝၢႆးသေၼၼ်ႉ ပႃႈၵေႃႉၼၼ်ႉၵေႃႈ သိုပ်ႇပႆၵႂႃႇတၢင်းၼႃႈထႅင်ႈ။ ယူႇၵမ်းၼိုင်ႈ ၵူၼ်းၸႂ်ႉသထေးၼႂ်းဝၢၼ်ႈ ႁွတ်ႈမႃးတီႈႁိူၼ်းမၼ်းၸၢႆး။ ၼႄႈ ဢၢႆႈလီ၊ သထေးၸႂ်ႉၵဝ်မႃးႁွင်ႉမႂ်းမိူဝ်းဢိူဝ်ႈ၊ မႃးၸွမ်းၵဝ်ဝႆးဝႆး။ သထေးသူမီးလွင်ႈဢီႈသင်လႄႈ ၸႂ်ႉမႃးႁွင်ႉၵဝ်လႃႇ။ ၵဝ်ၵေႃႈဢမ်ႇႁူႉ၊ ၸႂ်ႉႁွင်ႉလႄႈ ၵဝ်မႃးႁွင်ႉၵူၺ်း၊ မႃးၸွမ်းတၢင်းလင်ၵဝ်လႄႈ။ ႁဵတ်းၼႆသေ ၸၢႆးလီၵေႃႈ ႁွတ်ႈၽႅဝ်ၵႂႃႇ တီႈႁိူၼ်းပေႃႈလဵင်ႉသထေး။ ၵဝ်ႁွင်ႉမႂ်းမႃးႁဵတ်းသင် ၸွင်ႇမႂ်းႁူႉႁိုဝ်။ ပေႃးဢမ်ႇမီးလွင်ႈမီးတၢင်း ၵဝ်တေဢမ်ႇႁွင်ႉမႂ်းမႃးယဵပ်ႇၼႂ်းဝၢင်းႁိူၼ်းၵဝ်ၼင်ႇၵဝ်ႇ။ ပေႃႈလဵင်ႉႁဝ်းမီးလွင်ႈသင်ၶႃႈ၊ ပဵၼ်သင်ႁွင်ႉၶႃႈမႃးထူပ်းၸိူင်ႉၼႆ။ ၵဝ်သိမ်းဢဝ်ဝူဝ်းၵူၼ်းဝၢၼ်ႈၶဝ်တင်းသဵင်ႈၼႆ မႂ်းႁူႉယူႇဢမ်ႇၸႂ်ႈႁႃႉ။ ပုၼ်ႈတႃႇတေတူၺ်းထိုင်ဝူဝ်းၸိူဝ်းၼၼ်ႉ လူဝ်ႇၵူၼ်းလုမ်းလႃးမၼ်းဢိူဝ်ႈ။ မႂ်းၵေႃႈဢမ်ႇမီးၵၢၼ်ဢီႈသင်လူး။ တူၺ်းထိုင်ပၼ်ဝူဝ်းၸိူဝ်းၼၼ်ႉလီလီ ၸွင်ႇတေလႆႈႁိုဝ်။ ၵဝ်တေပၼ်ၵႃႈၸၢင်ႈမၼ်းၵူၺ်း။ ပေႃးၼၼ် မႂ်းၵေႃႈတေမီးၵၢၼ် လွင်ႈၵိၼ်တၢင်းယႅမ်ႉၵေႃႈ တေဢမ်ႇလႆႈမႆႈၸႂ်။ ဝႃႈႁိုဝ် တေႁဵတ်းယူႇဢမ်ႇၸႂ်ႈႁႃႉ။ ၶႃႈၵေႃႈႁႃၵၢၼ်ယူႇၶႃႈၼႆႉ။ မႅၼ်ႈယဝ်ႉၶႃႈ တင်းသထေးႁဝ်းလူဝ်ႇၵူၼ်းလဵင်ႉဝူဝ်းၸိူင်ႉၼႆ ၶႃႈတေႁဵတ်းၵၢၼ်ဢၼ်ၼၼ်ႉၵူၺ်း။ ၵဝ်ငိၼ်းဝႃႈ တီႈမႂ်းၵေႃႈ မီးဝူဝ်းမႄႈတူဝ်ၼိုင်ႈၼႆ ဢမ်ႇၸႂ်ႈႁႃႉ။ သထေးလၢတ်ႈမႃးၼင်ႇၼႆယဝ်ႉ ၸၢႆးလီၵေႃႈ ပဵၼ်ဢၼ်ဢၢမ်းဢေႃးၵႂႃႇတႄႉတႄႉ။ ယႃႇတူၵ်းၸႂ်ၼႃႈ၊ ၵဝ်ထၢမ်မႂ်းၵႂႃႇၸိူင်ႉၼႆၵူၺ်း။ လွင်ႈၼႆႉ လုင်းၽူင်းမႃးလၢတ်ႈၼႄၵဝ်လႄႈ ၵဝ်ၸင်ႇလႆႈႁူႉ။ ၸႂ်ႈယူႇဢမ်ႇၸႂ်ႈႁႃႉ။ ၸႂ်ႈယဝ်ႉၶႃႈ သထေးလူင်ႁဝ်း။ ဝူဝ်းမႄႈတူဝ်ၼၼ်ႉၵေႃႈ မိူၼ်ၶႃႈယဝ်ႉ ဢမ်ႇမီးဢူႈမႄႈ။ ၶႃႈဢီးလူလႄႈ ႁွင်ႉမၼ်းမႃးတီႈႁိူၼ်း။ ၵဝ်တႄႉဢမ်ႇၶဝ်ႈၸႂ်ဝူဝ်းမႄႈဢၼ်မႂ်းမီးၼၼ်ႉ။ တီႈၵဝ်ၵေႃႈမီးဝႆႉဝူဝ်းတင်းၼမ်တင်းလၢႆ။ မႂ်းတေလႆႈတူၺ်းထိုင်ပၼ်ဝူဝ်းၸိူဝ်းၼႆႉလီလီ။ မိူဝ်ႈလဵဝ်တႄႉ မႂ်းၵႂႃႇလႆႈယဝ်ႉ။ တႄႇဢဝ်ဝၼ်းၼၼ်ႉမႃး ၸၢႆးလီၵေႃႈ လႆႈလုမ်းလႃးပၼ်ဝူဝ်းသထေး၊ ဢဝ်ယိူဝ်ႈလဵင်ႉပၼ်၊ မိပ်ႇၼမ်ႉၼူမ်းသေ ႁႃၶၢႆတီႈၼႂ်းမူႇဝၢၼ်ႈ။ ငိုၼ်းဢၼ်ၶၢႆလႆႈၼမ်ႉၼူမ်းမႃးၸိူဝ်းၼၼ်ႉ ဢၢပ်ႈပၼ်ၼႂ်းမိုဝ်းသထေး။ သထေးလူင်ၵေႃႈ ၸင်ႇပၼ်ၵႃႈၸၢင်ႈမၼ်း ဝၼ်းလႂ်ဝၼ်းၼၼ်ႉ။ ဝူဝ်းဢွၼ်ႇ မႂ်းၼႆႉပဵၼ်တူဝ်ၵၢမ်ႇလီ ပုၼ်ႈတႃႇၵဝ်ယဝ်ႉဢိူဝ်ႈ။ ဢွၼ်တၢင်းၼႆႉ ဢမ်ႇမီးၽႂ်ၶႂ်ႈၸႂ်ႉၵၢၼ်ၵဝ်သေပွၵ်ႈ။ မိူဝ်ႈလဵဝ်တႄႉ တေႃႈၼင်ႇသထေးလူင် ယင်းမႃးၸၢင်ႈၵဝ်ႁဵတ်းၵၢၼ်မၼ်းယဝ်ႉ ၸွင်ႇမႂ်းႁူႉ။ မႂ်းၼႆႉပဵၼ်တူဝ်ၵၢမ်ႇလီတႃႇၵဝ်တႄႉတႄႉ။ ယဝ်ႉၵေႃႈ ဝူဝ်းမႄႈ ၸင်ႇယၵ်ႉတူၺ်းၼႃႈၸၢႆးလီလီလီသေ ၵဝ်လႆႈတူၺ်းမႂ်းမၢင်ပွၵ်ႈမၢင်လႂ် မိူၼ်ၼင်ႇဝႃႈ ပွင်ႇၵႂၢမ်းၵဝ်လၢတ်ႈၵူႈၶေႃႈၶေႃႈ။ ၵူၺ်းၵႃႈဝႃႈ ပေႃးတေလၢတ်ႈတႄႉတႄႉ လႆႈႁဵတ်းၵၢၼ်တီႈႁိူၼ်းသထေးၼႆႉ မိူၼ်ႁၢင်ႈၼၵ်းၸႂ်ဝႆႉသေဢၼ်ၵေႃႈလူဝ်ႇလူဝ်ႇ။ မၼ်းၼႆႉ ပေႉၵိၼ်ၵူၼ်းဝၢၼ်ႈၵူၼ်းသူၼ်ၶဝ်တႄႉတႄႉ။ ပၢႆသိမ်းဢဝ်ဝူဝ်းၵူၼ်းဝၢၼ်ႈ တၢင်ၼီႈမၼ်းထႅင်ႈ။ ၵူၼ်းဢမ်ႇမီးငိုၼ်းၶမ်းၼႆႉ ထုၵ်ႇၵူၼ်းမီးငိုၼ်းၶမ်း ပေႉၵိၼ်ၸိူင်ႉၼႆၵူၺ်းယဝ်ႉႁႃႉ။ လၢတ်ႈၼင်ႇၼႆယဝ်ႉ မၼ်းၸၢႆးၵေႃႈ ဢဝ်ၼွၼ်းလပ်းၵႂႃႇ တီႈႁိမ်းၼၼ်ႉထႅင်ႈ။ ႁဵတ်းၼႆသေ ထိုင်ၼင်ႇၶမ်ႈၶိုၼ်းလိုၵ်ႉမႃး ၽွင်းၸၢႆးလီတိုၵ်ႉၼွၼ်းလပ်းယူႇၼၼ်ႉ ႁူၺ်ႇတႃဝူဝ်းမႄႈဢွၼ်ႇၵေႃႈ ဢွၵ်ႇသၢႆႁိူဝ်ႈလႅင်းမႃးသေ ၸင်ႇတေႁဵတ်းႁႂ်ႈၶမ်းတမ်းဝႆႉ ၽၢႆႇၼႃႈမၼ်းၸၢႆးယူႇ။ ၽိူဝ်ႇထိုင်ၵၢင်ၼႂ်လႅင်းမႃး မၼ်းၸၢႆးၵေႃႈ တိုၼ်ႇႁူႉတူဝ်မႃး။ မိူင်းၵေႃႈ ပေႉၸဵဝ်းလႅင်းဢမ်ႇႁူႉ လူဝ်ႇလႆႈၵႂႃႇႁိူၼ်းသထေးၵွၼ်ႇဢိူဝ်ႈၼႆ။ ၸၢႆးလီလႆႈႁၼ်တႅင်ႈၶမ်းၼင်ႇၼႆယဝ်ႉ ထိုင်တီႈဢၢမ်းဢေႃးၵႂႃႇၵမ်းလဵဝ်။ တႅင်ႈၶမ်းၸိူဝ်းၼႆႉ ႁဵတ်းႁိုဝ်သေမႃးမီးတီႈၼႆႈလႃႇၼႆ။ ယၢမ်းၼၼ်ႉ ဝူဝ်းမႄႈၵေႃႈၸင်ႇဝႃႈ ၶမ်းၸိူဝ်းၼႆႉ ၵဝ်ပၼ်မႂ်းသဵင်ႈသဵင်ႈ။ ၵွပ်ႈဝႃႈမႂ်းၸၢႆးၼႆႉ ပဵၼ်ၵူၼ်းလီၵေႃႉၼိုင်ႈ သမ်ႉပၢႆမေႃၸွႆႈထႅမ်ပိူၼ်ႈထႅင်ႈ။ ၸၢႆးလီၵေႃႈၸင်ႇဝႃႈ ႁူၵဝ်ထွမ်ႇၽိတ်းႁႃႉၼႆ။ ဝူဝ်းမႄႈတူဝ်ၼႆႉ မေႃလၢတ်ႈၵႂၢမ်းၵူၼ်းသေၵွၼ်ႇႁႃႉ။ ၶမ်းၸိူဝ်းၼႆႉ လူးလုၵ်ႉတီႈလႂ်မႃး။ ယႃႇပေၵူဝ် ၵဝ်တေဢမ်ႇႁဵတ်းႁၢႆႉဢီႈသင်တီႈမႂ်းၼင်ႇၵဝ်ႇ။ ၵူၺ်းၵႃႈဝႃႈ မႂ်းလူးသမ်ႉပဵၼ်ၽႂ်တႄႉတႄႉ။ မိူဝ်ႈလဵဝ်ၼႆႉ ၵဝ်တေလၢတ်ႈလွင်ႈတႄႉၼႄမႂ်းတႄႉ ဢမ်ႇပႆႇလႆႈ။ မႂ်းၸၢႆးတွင်းဝႆႉဝႃႈ ၵဝ်ၼႆႉ ဢမ်ႇၸႂ်ႈဝူဝ်းထမ်ႇမတႃႇၼႆၵေႃႈလႆႈယဝ်ႉ။ မၼ်းၸၢႆးၵေႃႈ ၸင်ႇဝူၼ်ႉသေၵမ်းၼိုင်ႈ လီယဝ်ႉၼႃ ဝူဝ်းဢွၼ်ႇ၊ မႂ်းဢမ်ႇၶႂ်ႈလၢတ်ႈၼႄလွင်ႈတႄႉမၼ်းၵေႃႈ ၵဝ်တေဢမ်ႇသိုပ်ႇထၢမ်ထႅင်ႈယဝ်ႉ။ ၵူၺ်းၵႃႈဝႃႈ ၶမ်းဢၼ်မႂ်းပၼ်ၵဝ်ၼႆႉ ပဵၼ်ၶမ်းၸႅတ်ႈၸႅတ်ႈတႄႉတႄႉလူး။ ၶမ်းၸိူဝ်းၼႆႉ မီးၼႂ်းမိုဝ်းမႂ်းယဝ်ႉ မႂ်းတေသိုပ်ႇႁဵတ်းၸိူင်ႉႁိုဝ်။ တေလႆႈႁဵတ်းသင်ၼႆႁႃႉ။ တေဢဝ်မိူဝ်ႈၼႆႉၵႂႃႇ ၵဝ်တေဢမ်ႇၵႂႃႇႁဵတ်းၵၢၼ်တီႈႁိူၼ်းသထေးထႅင်ႈယဝ်ႉ။ ယဝ်ႉၵေႃႈ ၵဝ်တေဢဝ်ၶမ်းၸိူဝ်းၼႆႉ ၸႅၵ်ႇပၼ်ၵူၼ်းဝၢၼ်ႈၶဝ်သေ သၢႆႈၶိုၼ်းၼီႈသထေး ႁႂ်ႈၶဝ်ၵႂႃႇဢဝ်ဝူဝ်းၶဝ်မႃးၶိုၼ်း။ ၵဝ်ၶႂ်ႈႁၼ်ၵူၼ်းဝၢၼ်ႈၶဝ်ယူႇမူၼ်ႈသိူဝ်းမိူၼ်မိူဝ်ႈဢွၼ်တၢင်း။ မၼ်းၸၢႆးလၢတ်ႈၼင်ႇၼႆယဝ်ႉ ဝူဝ်းမႄႈဢၢမ်းဢေႃးၵႂႃႇ။ ပေႃးၵူၼ်းဝၢၼ်ႈၶဝ်ထၢမ်ဝႃႈ ၶမ်းၸိူဝ်းၼႆႉ လႆႈတီႈလႂ်မႃးၼႆ မႂ်းၸၢႆးတေတွပ်ႇၵႂႃႇၸိူင်ႉႁိုဝ်။ လွင်ႈၼႆႉယႃႇမႆႈၸႂ် ၵဝ်တေဢမ်ႇႁႂ်ႈၽေးထိုင်တူဝ်ဝူဝ်းဢွၼ်ႇၼင်ႇၵဝ်ႇ။ ႁဝ်းတေၸႂ်ႉတၢင်းဝူၼ်ႉသေ လၢတ်ႈႁႂ်ႈၶဝ်ပေႃးယုမ်ႇၵူၺ်း။ ဢမ်ႇၼၼ်ၵေႃႈလၢတ်ႈဝႃႈ ႁဝ်းထူပ်းႁၼ်မေႃႈဢုင်ၶမ်းတီႈၼႂ်းလိၼ် ဢမ်ႇၼၼ်ၵေႃႈ လႅၼ်ႁႂ်ႈၶဝ်ပေႃးယုမ်ႇ။ ဝၢႆးၼၼ်ႉ ၸၢႆးလီၵေႃႈ မူၼ်ႈမူၼ်ႈသိူဝ်းသိူဝ်း ဢဝ်တင်းၶမ်းသေ မိူဝ်းႁိူၼ်းပူႇၵၢင်ႉၵမ်းလဵဝ်။ ၸၢႆးလီ ၶမ်းၸိူဝ်းၼႆႉ မႂ်းလႆႈမႃးတီႈလႂ်။ ၶမ်းၼႆႉ လႆႈမႃးတီႈလႂ် ဢၼ်ဝႃႈၼၼ်ႉ မၼ်းဢမ်ႇလွင်ႈယႂ်ႇၶႃႈ ပူႇၵၢင်ႉ။ ဢၼ်လွင်ႈယႂ်ႇၼႆႉတႄႉ ၶႃႈဢမ်ႇၵႂႃႇလၵ်ႉတီႈလႂ်မႃး ဢၼ်ဝႃႈၼၼ်ႉ ယုမ်ႇၶႃႈၸိူင်ႉၼႆၵေႃႈလႆႈယဝ်ႉ။ မႂ်းဢမ်ႇမေႃလၵ်ႉ ဢၼ်ဝႃႈၼၼ်ႉ ၵဝ်ႁူႉလိူဝ်သေပိူၼ်ႈယဝ်ႉ။ ပူႇၵၢင်ႉ ဢၼ်ၶႃႈၶႂ်ႈပဵၼ်ၼႆႉတႄႉ ၵူၼ်းဝၢၼ်ႈဢၼ်ထုၵ်ႇၼီႈတီႈႁိူၼ်းသထေး၊ ၵူၼ်းဝၢၼ်ႈဢၼ်လႆႈထူပ်းၽေးလွင်ႈၼီႈၼၼ်ႉ၊ ၵူၼ်းဝၢၼ်ႈဢၼ်ထုၵ်ႇသိမ်းဢဝ်ဝူဝ်း။ ၶႃႈၶႂ်ႈႁႂ်ႈၶဝ်မႃးၸွမ်းၶႃႈသဵင်ႈသဵင်ႈ၊ ၶႃႈတေၸွႆႈထႅမ်ၶဝ်ဢဝ်ဝူဝ်းမႃးၶိုၼ်း။ ငိုၼ်းတႄႉ ၶႃႈၵေႃႈတေသၢႆႈတႅၼ်းပၼ်ၶိုၼ်း။ ၶႃႈၶႂ်ႈႁၼ်ၵူၼ်းဝၢၼ်ႈၶဝ်ယူႇမူၼ်ႈမူၼ်ႈသိူဝ်းသိူဝ်းမိူၼ်ၵူႈပွၵ်ႈပွၵ်ႈ။ ပူႇၵၢင်ႉလႆႈငိၼ်းၼင်ႇၼႆယဝ်ႉ ၸူမ်းၼႃႇလႄႈ ၼမ်ႉတႃပေႃးၶႂ်ႈတူၵ်း။ မႂ်းၸၢႆးၼႆႉ ပဵၼ်ၵူၼ်းမီးၼမ်ႉၸႂ်လီၵေႃႉၼိုင်ႈတႄႉတႄႉ။ ပေႃးပဵၼ်တၢင်ႇၵေႃႉ ပိူၼ်ႈတေဢဝ်ၶမ်းၸိူဝ်းၼႆႉၵႂႃႇၸႂ်ႉတိုဝ်း ႁႂ်ႈၸၢတ်ႈပၢၼ်လႆႈယူႇသဝ်းၵတ်းယဵၼ်။ ၵူၺ်းၵႃႈဝႃႈ မႂ်းၸၢႆးၼႆႉသမ်ႉ ဝူၼ်ႉတႃႇၵူၼ်းဝၢၼ်ႈၶဝ်လီၵူၺ်း ဢမ်ႇတူၺ်းပုၼ်ႈသုၼ်ႇတူဝ်။ ၵူၼ်းလီမိူၼ်ၼင်ႇမႂ်းၸၢႆး မႃးမီးတီႈၼႂ်းဝၢၼ်ႈႁဝ်းၼႆႉ လီဢဝ်ၵုင်ႇမုၼ်မၼ်းတႄႉတႄႉဢေႃႈ။ ပူႇၵၢင်ႉၵေႃႈ ၸင်ႇလၢတ်ႈတီႈၵူၼ်းဝၢၼ်ႈၶဝ်ၵူႈႁိူၼ်းႁိူၼ်း။ ၵူၼ်းဝၢၼ်ႈၶဝ်ၵေႃႈ ဢဝ်ၶမ်းမၼ်းၸၢႆးပၼ်ၼၼ်ႉ ၵႂႃႇထုၵ်ႇဢဝ်ဝူဝ်းၶဝ်သေလႄႈ ၸူမ်းသိူဝ်းပွၵ်ႈမႃးၶိုၼ်းႁိူၼ်း။ သထေးလႆႈႁၼ်ၼင်ႇၼႆယဝ်ႉ ပဵၼ်ၸႂ်လမ်တေႃးသဢွၵ်ႇမႃး။ ၼႄႈ ပူႇၵၢင်ႉ ၶမ်းၼမ်ပဵၼ်ဢၼ်ၼႆႉ ပူႇၵၢင်ႉၵႂႃႇႁႃတီႈလႂ်မႃး။ ၸူၼ်ပိူၼ်ႈမႃးႁႃႉ၊ ၵႂႃႇလၵ်ႉၶူဝ်းၶွင်ပိူၼ်ႈမႃးတီႈလႂ်။ သထေး ၶမ်းၸိူဝ်းၼႆႉ ၸူၼ်ၵေႃႈဢမ်ႇၸႂ်ႈ လၵ်ႉၵေႃႈဢမ်ႇလၵ်ႉ၊ ၸၢႆးလီၵေႃႉပၼ်တီႈၵဝ်ၵမ်းလဵဝ်ဢေႃႈ။ သထေးလႆႈငိၼ်းၼင်ႇၼႆယဝ်ႉ သမ်ႉပေႃးဢၢမ်းဢေႃးၵႂႃႇ။ ယူႇၵမ်းၼိုင်ႈ ၵူၼ်းလွႆးၶေႃးသထေး ဢၼ်ပဵၼ်လုင်းၽူင်း ၼမ်ႉၸႂ်ဢမ်ႇလီၼၼ်ႉ ႁွတ်ႈမႃးတီႈသထေး။ ၼႄႈ လုင်းၽူင်း မႂ်းၼႆႉႁူႉၶၢဝ်ႇၼႂ်းဝၢၼ်ႈၵူႈလွင်ႈလွင်ႈ ဢမ်ႇၸႂ်ႈႁႃႉ။ ပဵၼ်သင်လႄႈမႂ်းဢမ်ႇႁူႉ ဢၢႆႈလီၵူၼ်းၽၢၼ်ၼၼ်ႉ မၼ်းၵႂႃႇဢဝ်ၶမ်းတီႈလႂ်မႃး ၼမ်ပေႃးပဵၼ်ဢၼ်ၼႆႉ ထိုင်တီႈသၢႆႈၶိုၼ်းၼီႈၵဝ်လႆႈသဵင်ႈသဵင်ႈ။ ဢီႈသင် သထေးလၢတ်ႈဢီႈသင်မႃးၶႃႈလႃႇၼႆႉ။ ၼႆႉမၼ်းတိုၼ်းဢမ်ႇပဵၼ်ၵႂႃႇလႆႈလႃးလႃး။ ဢမ်ႇပဵၼ်လႆႈၼႆႁႃႉ၊ ပဵၼ်ၵႂႃႇယဝ်ႉလူးလွင်ႈၼႆႉ။ ပေႃးၼၼ်တႄႉ သထေးလူင်ႁဝ်း ယႃႇပေမႆႈၸႂ်၊ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ ၶႃႈတေၸွမ်းတူၺ်းတၢင်းလင်မၼ်းၵူၺ်း။ ႁဵတ်းႁိုဝ်ၵေႃႈ မၼ်းၸၢႆးတေမီးလွင်ႈသိူင်ႇသိမ်းဝႆႉတၢင်းလင် သေဢၼ်ဢၼ်ယူႇၶႃႈ သထေးလူင်။ လုင်းၽူင်းၵေႃႈ ပႃးတင်းမႃႉလီသေ ဢွၵ်ႇႁိူၼ်းသထေးမႃး ယဝ်ႉၵေႃႈ မႃးလၵ်ႉလွမ်ၸွမ်းတူၺ်းၽၢႆႇလင်ၸၢႆးလီယူႇ။ ဝူဝ်းမႄႈလၢတ်ႈဝႃႈ မိူဝ်ႈလဵဝ်ၵဝ်ပၼ်ၶမ်းမႂ်းၵႂႃႇတင်းၼမ်၊ ၵူၺ်းၵႃႈဝႃႈ မႂ်းၸၢႆးသမ်ႉဢဝ်ၵႂႃႇၸႂ်ႉတိုဝ်းပုၼ်ႈတႃႇၵူၼ်းဝၢၼ်ႈၶဝ်ၵူၺ်း။ ၸႂ်ႈယဝ်ႉ ဢၼ်ၵဝ်ႁဵတ်းၵႂႃႇၼႆႉ မၼ်းမီးၽွၼ်းလီပုၼ်ႈတႃႇၵူၼ်းတင်းဝၢၼ်ႈဢေႃႈ။ မိူဝ်ႈလဵဝ်ၼႆႉ လႆႈႁၼ်လွင်ႈမူၼ်ႈသိူဝ်းၵူၼ်းဝၢၼ်ႈၶဝ်ထႅင်ႈပွၵ်ႈၼိုင်ႈ။ ၵူၼ်းၵေႃႉဢၼ်ႁဵတ်းႁႂ်ႈပိူၼ်ႈမီးတၢင်းသိူဝ်းၸႂ်လႆႈၼၼ်ႉ ၸင်ႇပဵၼ်ၵူၼ်းၸႅတ်ႈၸႅတ်ႈ ဢမ်ႇၸႂ်ႈႁႃႉ ဝူဝ်းဢွၼ်ႇ။ ဝူဝ်းဢွၼ်ႇလႆႈငိၼ်းၼင်ႇၼႆယဝ်ႉ ၸင်ႇၶိုၼ်းလၢတ်ႈဝႃႈ ပေႃးမႂ်းၶႂ်ႈလႆႈၶမ်း ၵဝ်တေဢဝ်ပၼ်မႂ်းလႆႈထႅင်ႈယူႇ။ ပေႃးမႂ်းၶႂ်ႈပၼ်ၵဝ်ဢီႈသင်ဢမ်ႇဝႃႈ ယႃႇပေပေႃးပၼ်ၼမ်၊ ပၼ်တႃႇဢိမ်ႇတွင်ႉၵဝ်ၵေႃႉလဵဝ်ၵေႃႈလႆႈ။ လိူဝ်သေၼၼ်ႉ ၵဝ်ဢမ်ႇၶႂ်ႈလႆႈဢီႈသင်ထႅင်ႈ။ ဝၢႆးသေၼၼ်ႉ မၢၵ်ႇတႃဝူဝ်းမႄႈၵေႃႈ ဢွၵ်ႇသၢႆႁိူဝ်ႈလႅင်းမႃးသေ ၶမ်းတင်းၼမ် မႃးမီးၽၢႆႇၼႃႈမၼ်းၸၢႆးထႅင်ႈ။ ၵဝ်ယွၼ်းမႂ်းဢိတ်းၼိုင်ႈၵူၺ်း၊ ပဵၼ်သင်မႂ်းပၼ်ၵဝ်ၼမ်ပဵၼ်ဢၼ်ၼႆႉ။ ၶမ်းတင်းသဵင်ႈၼႆႉ ပဵၼ်ပုၼ်ႈတႃႇမႂ်းယဝ်ႉ။ ၵွပ်ႈဝႃႈမႂ်းၸၢႆးၼႆႉ မီးၼမ်ႉၸႂ်လီ မေႃၸွႆႈထႅမ်ၵူၼ်းဝၢၼ်ႈ ဢၼ်လႆႈတၢင်းယၢပ်ႇၽိုတ်ႇ သိုပ်ႇၸွႆႈထႅမ်ၵႂႃႇထႅင်ႈလႄႈၼႃႈ။ ၸၢႆးလီမူၼ်ႈသိူဝ်းယူႇသေတႃႉ ၽၢႆႇလင်မၼ်းၼၼ်ႉ မီးလုင်းၽူင်း လၵ်ႉလွမ်တူၺ်းဝႆႉယူႇ ဢၼ်ဝႃႈၼၼ်ႉ ၸၢႆးလီဢမ်ႇႁူႉၸွမ်းသေဢိတ်း။ လုင်းၽူင်းၵေႃႈ ၸင်ႇလႅပ်ႈပွၵ်ႈမႃးၶိုၼ်းတီႈႁိူၼ်းမၼ်း ယဝ်ႉၵေႃႈလၢတ်ႈတီႈမႃႉလီမၼ်းဝႃႈ မႃႉဢမ်ႇလႆႈလွင်ႈ သင်ၵဝ်မီးဝူဝ်းတူဝ်ၼၼ်ႉ ၼႂ်းလေႃးၵလူင်ၼႆႉ ၵဝ်တေပဵၼ်ၽူႈမၢၵ်ႈမီးလိူဝ်သေပိူၼ်ႈယဝ်ႉ။ မိူဝ်ႈလဵဝ်တႄႉ တီႈၵဝ်ၼႆႉ မီးမႃႉလီတူဝ်ၼႆႉၵူၺ်း။ ပႂ်ႉတူၺ်းလႄႈ မိူဝ်ႈၼႆႉ ၵဝ်တေႁႅမ်ႁႂ်ႈမႂ်းတၢႆတၢႆ။ လုင်းၽူင်းၵေႃႈ ယိပ်းတင်းၶွၼ်ႉသေ ပေႃႉႁႅမ်ပၼ်မႃႉလီမၼ်း။ ၽိူဝ်ႇထိုင်ၵၢင်ၼႂ် လုင်းၽူင်းၵေႃႈ ၸွမ်းၼင်ႇလႆႈႁၼ်မႃးၶမ်ႈဝႃးၼၼ်ႉ ၵႂႃႇလၢတ်ႈၼႄသထေးသဵင်ႈသဵင်ႈ။ ဢီႈသင် ဝူဝ်းၵတ်ႉၶႅၼ်ႇၼႆႁႃႉ။ ၸႂ်ႈတႄႉယူႇႁႃႉလွင်ႈၼႆႉ။ ၸႂ်ႈၶႃႈဢေႃႈ သထေးလူင်ႁဝ်း။ တၢင်တူဝ်ၶႃႈၵေႃႈႁၼ်မႃးၶႃႈဢေႃႈ။ ၵွပ်ႈၼၼ် ၶႃႈမႃးပၼ်ၶၢဝ်ႇလီတီႈသထေး။ သထေးႁဝ်းၵေႃႈ တေလႆႈမီးၽွၼ်းလီၼၼ်ႉၼႃႇ။ မီးၽွၼ်းလီဢၼ်ဝႃႈၼၼ်ႉ မႂ်းၶႂ်ႈဝႃႈဢီႈသင်။ ဢၼ်ၶႃႈၶႂ်ႈဝႃႈတႄႉ ၵွပ်ႈဝႃႈ ၶႃႈဢဝ်ၶၢဝ်ႇမႃးပၼ်သထေးႁဝ်း။ မိူဝ်ႈလဵဝ် သထေးႁဝ်းၸႂ်ႉလွၵ်းလၢႆးသေဢၼ်ဢၼ် ဢဝ်ဝူဝ်းတူဝ်ၼၼ်ႉ ႁႂ်ႈထိုင်ၼႂ်းမိုဝ်းသထေးႁဝ်း ႁႂ်ႈလႆႈလႆႈၶႃႈလႄႈ။ ယဝ်ႉၵေႃႈ ယွၼ်းဢဝ်ၶမ်းၼမ်ၼမ် ၶမ်းၶိုင်ႈၼိုင်ႈၼၼ်ႉ ၸႅၵ်ႇပၼ်ၶႃႈသေ ပေႃးၼၼ် ၸၢတ်ႈပၢၼ်ၶႃႈၵေႃႈ တေလႅၵ်ႈလၢႆႈၵႂႃႇၶႃႈဢေႃႈ။ သထေးၵေႃႈ ၸင်ႇဝူၼ်ႉၸိၼ်းၸႃးတူၺ်းလီလီ။ ပေႃးတၢင်တူဝ်ၵဝ်ၵႂႃႇဢဝ် ၵူၼ်းဝၢၼ်ႈၶဝ်သမ်ႉႁၵ်ႉမၼ်း တေၶိုၼ်းပဵၼ်ၽေးတွၼ်ႈတႃႇတူဝ်ၵဝ်ၵူၺ်း။ ပေႃးတေၸႂ်ႉၵူၼ်းၸႂ်ႉၵႂႃႇဢဝ် ၵူဝ်ၶဝ်ႁၵ်းလင်ၵဝ်သေ ဢဝ်ဝူဝ်းၼၼ်ႉပၢႆႈၵႂႃႇပႅတ်ႈၵႆၵႆ။ ပေႃးၼၼ်ႁဵတ်းၼႆလႄႈ ၶမ်ႈၶိုၼ်းၼႆႉ ပေႃးဢၢႆႈလီၼွၼ်းလပ်း ႁၵ်းသွင်ၵေႃႉ ၵႂႃႇလၵ်ႉဢဝ်ဝူဝ်းမၼ်းဢမ်ႇလီႁႃႉ ဝႃႈႁိုဝ်လႃႇ ၸွင်ႇၽွမ်ႉ။ ဢၼ်ၶႃႈၶႂ်ႈဝႃႈၵေႃႈ ပဵၼ်ၼႆယဝ်ႉၶႃႈ သထေးႁဝ်း။ ထိုင်ၶမ်ႈၶိုၼ်းလိုၵ်ႉ ၸၢႆးလီတိုၵ်ႉၼွၼ်းလပ်းယူႇၼၼ်ႉ ၶႃတင်းသွင်ၵေႃႈ ၶဝ်ႈၵႂႃႇတီႈၼႂ်းႁိူၼ်းမၼ်းၸၢႆး။ မိူဝ်ႈၽွင်းၶႃတင်းသွင် ဢဝ်မိုဝ်းတိူဝ်ႉသႂ်ႇတီႈတူဝ်ဝူဝ်းဢွၼ်ႇၼၼ်ႉ မိူၼ်ၼင်ႇၾႆးၾႃႉသွတ်ႉသေ ပိဝ်ဢွၵ်ႇၵႂႃႇတၢင်းၼွၵ်ႈတင်းသွင်ၵေႃႉယူႇ။ ဢႅဝ်ၵဝ်ၶတ်းၵႂႃႇယဝ်ႉႁိုဝ်ၵေႃႈဢမ်ႇႁူႉ။ ဝူဝ်းသင်ပေႉလၢၵ်ႇလၢႆးပဵၼ်ၼၼ်ၼႆႉ တိူဝ်ႉတူဝ်မၼ်းၵူၺ်းၵေႃႈ သွတ်ႉမႃးၵမ်းလဵဝ် တိုၵ်ႉသၢၼ်ႇယူႇတေႃႇမိူဝ်ႈလဵဝ်။ ၸႂ်ႈယဝ်ႉၶႃႈ သထေးႁဝ်း၊ ၼႆႉပဵၼ်ဝူဝ်းၵတ်ႉၶႅၼ်ႇၵမ်းလဵဝ်ယဝ်ႉ။ မိူဝ်ႈလဵဝ်ႁဝ်းၶႃႈ တေသိုပ်ႇႁဵတ်းၸိူင်ႉႁိုဝ်။ ၵႂႃႇယူႇၸမ်မၼ်းတႄႉ ဢမ်ႇလႆႈလႃးလႃးၶႃႈ။ ပေႃးၼၼ် တႃႇတေယိပ်းၵမ်မၼ်းၼၼ်ႉ လူဝ်ႇလႆႈႁႃမေႃၽီသေၵေႃႉၵေႃႉယဝ်ႉ မႂ်းဝႃႈ။ မေႃၽီဢၼ်ၵဝ်ႁူႉၸၵ်းၼၼ်ႉ မီးယူႇၵေႃႉၼိုင်ႈ။ မိူဝ်ႈၽုၵ်ႈ ၵဝ်တေၵေႃႉၵႂႃႇႁွင်ႉမၼ်းမႃးၵူၺ်း။ ဢေႃႈၶႃႈ သထေးလူင်၊ ပေႃးၼၼ် မိူဝ်ႈၽုၵ်ႈ ၶႃႈၸင်ႇၵွႆႈမႃးထႅင်ႈၶႃႈ။ ထိုင်ၼင်ႇၵၢင်ၼႂ်မႃး မေႃၽီၵေႃႈ ႁွတ်ႈမႃးတီႈႁိူၼ်းသထေးတႄႉ။ ဢူၺ်းၵေႃႉ ဢမ်ႇႁၼ်ၵၼ်ႁိုင် ၸႂ်ထိုင်ၵၼ်ၼႃႇယဝ်ႉႁႃႉ။ မီးဢီႈသင်မႃးပၼ်တၢင်းသုၵ်ႉၸႂ်မႂ်း လၢတ်ႈၼႄၵဝ်မႃးသိုဝ်ႈသိုဝ်ႈၵေႃႈလႆႈ။ ၵဝ်တေၸႂ်ႉၵႃႇထႃႇလမ်သေ ႁဵတ်းႁႂ်ႈပဵၼ်ၽဝ်ႇၵႂႃႇဢိူဝ်ႈ။ ဢမ်ႇၸႂ်ႈၸိူင်ႉၼၼ်ၼႃႇ သြႃႇလူင်၊ ၼႆႉဢမ်ႇၸႂ်ႈၽူႈၵဵၼ်ၵၼ်သေဢိတ်း၊ မၼ်းပဵၼ်လွင်ႈလၢၵ်ႇလၢႆးလူင်ဢၼ်ၼိုင်ႈၵူၺ်း။ ဝၢႆးၼၼ်ႉ သထေးၸင်ႇလၢတ်ႈၼႄလွင်ႈတၢင်းတင်းသဵင်ႈ တီႈသြႃႇမေႃၽီၵႂႃႇ။ သြႃႇမေႃၽီလႆႈငိၼ်းၼင်ႇၼႆယဝ်ႉ မီးၸႂ်လမ်ႇမၢၵ်ႈ ၽုတ်းဢွၵ်ႇမႃးၵမ်းလဵဝ်။ ၼႆႉတေဢမ်ႇၸႂ်ႈဝူဝ်းထမ်ႇမတႃႇတူဝ်ၼိုင်ႈ၊ တၢင်တူဝ်ၵဝ်လူဝ်ႇလႆႈၵႂႃႇတူၺ်းဢဝ်ဢိူဝ်ႈ။ လုင်းၽုင်းၵေႃႈ ႁွင်ႉဢဝ်သြႃႇမေႃၽီ ၵႂႃႇလၵ်ႉလွမ်တူၺ်းဝူဝ်းၵတ်ႉၶႅၼ်ႇၸၢႆးလီၼၼ်ႉယူႇ။ ဝၢႆးၼၼ်ႉ ၶႃတင်းသွင် ပွၵ်ႈၶိုၼ်းႁိူၼ်းသထေးသေ လၢတ်ႈဝႃႈ မႂ်းထွမ်ႇဝႆႉလီလီလႄႈ၊ ဝူဝ်းတူဝ်ၼၼ်ႉ မၼ်းထုၵ်ႇၶၢမ်ႇၵိၼ်ဝႆႉဢိူဝ်ႈ။ ပေႃးၵဝ်ၸႂ်ႉတၢင်းၵတ်ႉၶႅၼ်ႇတင်းမူတ်းၵွၼ်ႇ ၵဝ်ၸင်ႇတေၺွပ်းလႆႈတူဝ်မၼ်း။ ၵဝ်မီးလွၵ်းလၢႆးလီယူႇဢၼ်ၼိုင်ႈ၊ ၵဝ်တေၵေႃႉသိမ်းဢဝ်တၢင်းၵတ်ႉၶႅၼ်ႇဝူဝ်းၼၼ်ႉသဵင်ႈသဵင်ႈ။ ပေႃးမႂ်းသိမ်းဢဝ်တၢင်းၵတ်ႉၶႅၼ်ႇမၼ်း ႁဝ်းသမ်ႉတေၸၢင်ႈၸႂ်ႉတိုဝ်းဢီႈသင်ယဝ်ႉလႃႇ။ ထွမ်ႇၵမ်းၼိုင်ႈလႄႈ ၵဝ်လၢတ်ႈဢမ်ႇပႆႇသုတ်း။ ၵဝ်တေဢဝ်တၢင်းၵတ်ႉၶႅၼ်ႇမၼ်း ၶၢႆႉသႂ်ႇပၼ်ၼႂ်းတူဝ်သူသဵင်ႈသဵင်ႈ။ ထိုင်ယၢမ်းၼၼ်ႉမႃး မိုဝ်းသူၵႂႃႇတိူဝ်ႉသႂ်ႇသင်ၵေႃႈ တေယဵၼ်းပဵၼ်ၶမ်းၵႂႃႇမူတ်းမူတ်း။ ဢၼ်ၵိုတ်းလိူဝ်ၼၼ်ႉတႄႉ ၵဝ်ၵေႃႈတေဢဝ်။ ႁဝ်းတေႁဵတ်းႁိုဝ်ၺွပ်းဝူဝ်းတူဝ်ၼၼ်ႉၼႆ ၶႃႈႁူႉလွၵ်းလၢႆးမၼ်းဢိူဝ်ႈ။ ပေႃးထိုင်ၵၢင်ၼႂ် ၵူႈၼႂ်ၼႂ် ၸၢႆးလီ ၵႆႉဢဝ်ဝူဝ်းမၼ်းၵႂႃႇလဵင်ႉၼမ်ႉ တီႈၼႂ်းပႃႇထိူၼ်ႇၼၼ်ႉယူႇတႃႇသေႇ။ ၽွင်းယၢမ်းၼၼ်ႉ ဢမ်ႇမီးၽႂ်သေၵေႃႉ ပဵၼ်ၶၢဝ်းယၢမ်းလီ တႃႇၺွပ်းဢဝ်တူဝ်ဝူဝ်းယဝ်ႉ။ ႁဵတ်းၼႆသေ ၶဝ်တင်းသၢမ်ၵေႃႈ ႁွတ်ႈၵႂႃႇႁိမ်းၼမ်ႉၼွင်ၼႂ်းပႃႇထိူၼ်ႇ။ မေႃၽီၵေႃႈ ပဝ်ႇၵႃႇထႃႇသေ ဝႅၼ်လူင်းတီႈၼႂ်းၼမ်ႉၼွင်။ တႂ်ႈၼမ်ႉၼွင်လူင်ၼၼ်ႉ မီးႁၢင်ႈႁေႃ ၶိုၵ်ႉၶိုၵ်ႉၶႅမ်ႉၶႅမ်ႉဝႆႉဢၼ်ၼိုင်ႈ။ ၶဝ်တင်းသၢမ်ၵေႃႈ သိူင်ႇတူဝ်ဝႆႉတီႈၼႂ်းႁၢင်ႈႁေႃသေ ပႂ်ႉၶၢဝ်းယၢမ်းတႃႇၺွပ်းဢဝ်ဝူဝ်းၸၢႆးလီယူႇ။ ႁဵတ်းၼႆသေ ထိုင်ယၢမ်းၵၢင်ၼႂ်မႃး ၸၢႆးလီၵေႃႈ ၸုင်တင်းဝူဝ်းဢွၼ်ႇသေ မႃးႁိမ်းၼမ်ႉၼွင်လူင်ၼၼ်ႉတႄႉ။ ၽွင်းဝူဝ်းဢွၼ်ႇတိုၵ်ႉၵိၼ်ၼမ်ႉယူႇၼၼ်ႉ မီးငိူၵ်ႈလူင်တူဝ်ၼိုင်ႈ ၵိုင်းၵၢင်းၶူပ်းဢဝ်တိၼ်ဝူဝ်းသေ ၸူမ်ၶဝ်ႈၵႂႃႇတီႈၼႂ်းၼမ်ႉ။ ငိူၵ်ႈလူင်တူဝ်ၼႆႉပဵၼ်သင်လႄႈ မႃးၵၢပ်ႈဢဝ်ဝူဝ်းမႄႈၵဝ်ၵႂႃႇ။ ၸွႆႈ ၸွႆႈဢိတ်းၼိုင်ႈ။ မိူဝ်ႈၽွင်းၸၢႆးလီ ဢၢင်ႈတေဝႅၼ်တူၵ်းၼမ်ႉလႄႈလႄႈၼၼ်ႉ မီးပႃႈၵေႃႉၼိုင်ႈ မႃးယိပ်းႁူဝ်မႃႇမၼ်းၸၢႆးဝႆႉ ယႃႇပေလူင်းၵႂႃႇတီႈၼႂ်းၼမ်ႉၼွင်ၼၼ်ႉ။ ၼၼ်ႉဢမ်ႇၸႂ်ႈတူဝ်ငိူၵ်ႈတႄႉတႄႉ၊ ပဵၼ်ႁွႆးမိုဝ်းသြႃႇမေႃၽီလမ်ၵူၺ်းဢေႃႈ။ လွင်ႈၼႆႉ ပႃႈႁဵတ်းႁိုဝ်ႁူႉၶႃႈလႃႇ။ ယၢမ်းၼၼ်ႉ ပႃႈၵေႃႉၼၼ်ႉၵေႃႈ ၵိုင်းၵၢင်းလၢႆႈတူဝ်ပဵၼ် ၼၢင်းယိင်းႁၢင်ႈလီလီၵေႃႉၼိုင်ႈၵႂႃႇ။ ၸၢႆးလီ၊ ဝူဝ်းတူဝ်ၼၼ်ႉ မၼ်းဢမ်ႇၸႂ်ႈဝူဝ်းတႄႉတႄႉ၊ ပဵၼ်ၼၢင်းၽီၶူင်းၼိူဝ် ထုၵ်ႇၺႃးၵႂၢမ်းၵၢမ်ႇၵိၼ်ႇဝႆႉၵူၺ်းဢေႃႈ။ မီးမႂ်းၵူၺ်း ဢၼ်တေၸွႆႈမၼ်းၼၢင်းလႆႈ။ ၵူၺ်းၵႃႈဝႃႈ ပေႃးမႂ်းတေၸွႆႈဢသၢၵ်ႈမၼ်း ဢသၢၵ်ႈမႂ်းၵေႃႈ တေသဵင်ႈပႃးၸွမ်းၵႂႃႇဢေႃႈ။ ၸွင်ႇမႂ်းႁတ်းႁဵတ်းႁိုဝ်။ ပဵၼ်ၵူၼ်းၵေႃႈယဝ်ႉ ပဵၼ်သတ်းၵေႃႈယႃႇ၊ ဢသၢၵ်ႈၼႆႉ မၼ်းတိုၼ်းမီးၵႃႈၶၼ်ယဝ်ႉ။ ၶႃႈၽွမ်ႉတႃႇတေၸွႆႈထႅမ်မၼ်းၼၢင်းယဝ်ႉ။ လီယဝ်ႉ ပေႃးၼၼ် လူင်းၵႂႃႇတီႈၼႂ်းၼမ်ႉလႄႈ။ မိူဝ်ႈၽွင်းမေႃၽီ ဢၢင်ႈတေၸုပ်ႇဢဝ်တၢင်းၵတ်ႉၶႅၼ်ႇဝူဝ်းၼၼ်ႉ တေဢွၵ်ႇသၢႆႁိူဝ်းလႅင်းမႃး။ ၽွင်းသၢႆႁိူဝ်းလႅင်းပႆႇႁွတ်ႈတီႈဝူဝ်းဢွၼ်ႇၼၼ်ႉ မႂ်းတေလႆႈၶဝ်ႈဢဝ်ၼႂ်းၵႄႈၵၢင်မၼ်း။ ဝၢႆးၼၼ်ႉ မႂ်းၸၢႆးတေလႆႈတၢႆၵႂႃႇ။ ၵူၺ်းၵႃႈ ဝူဝ်းဢွၼ်ႇတူဝ်ၼၼ်ႉတႄႉ တေလွတ်ႈသၢႆၸႂ်မႃး။ ယဝ်ႉၵေႃႈ မၼ်းၸၢႆးဝႅၼ်လူင်းၼမ်ႉၵႂႃႇၵမ်းလဵဝ် ႁွတ်ႈၵႂႃႇၼႂ်းႁၢင်ႈႁေႃတႂ်ႈၼမ်ႉၼၼ်ႉ။ ယၢမ်းၼၼ်ႉ သြႃႇမေႃၽီလမ်ၵေႃႈ ပဝ်ႇၵႃႇထႃႇသေ ဢၢင်ႈတေၸုပ်ႇဢဝ်တၢင်းၵတ်ႉၶႅၼ်ႇဝူဝ်းဢွၼ်ႇၼၼ်ႉ။ မၼ်းၸၢႆးၵေႃႈ ဢဝ်သၢႆၸႂ်လႅၵ်ႈသေ ႁႄႉၵင်ႈပၼ်ဝူဝ်းဢွၼ်ႇၼၼ်ႉၵမ်းလဵဝ်။ ၸၢႆးလီၵေႃႈ ၵိုင်းၵၢင်း လႆႈလူမ်ႉၼွၼ်းတၢႆၵႂႃႇ။ ထိုင်ယၢမ်းၼၼ်ႉ ဝူဝ်းဢွၼ်ႇၵေႃႈ လႅၵ်ႈလၢႆႈပဵၼ်ၼၢင်းၽီႁၢင်ႈလီလီၵႂႃႇၵေႃႉၼိုင်ႈ။ ယွၼ်ႉသူၸိူဝ်းၼႆႉလႄႈ ၵူၼ်းၵေႃႉဢမ်ႇမီးတၢင်းၽိတ်း လႆႈသုမ်းသၢႆၸႂ်ၵႂႃႇၵေႃႉၼိုင်ႈယဝ်ႉ။ မိူဝ်ႈလဵဝ် လူဝ်ႇလႆႈပၼ်တၢမ်ႇတၢင်းၽိတ်းသူယဝ်ႉ။ ၼၢင်းၽီဝႃႈၼင်ႇၼႆယဝ်ႉ ဢဝ်တၢင်းၵတ်ႉၶႅၼ်ႇမၼ်း ႁဵတ်းႁၢႆႉတီႈၶဝ်သၢမ်ၵေႃႉ သထေးလူင် လုင်းၽူင်းလႄႈ သြႃႇမေႃၽီလမ်ၶဝ်ၵေႃႈ ထုၵ်ႇၾႆးၽဝ်သေ ၵိုတ်းတဝ်ႈမၼ်းၵႂႃႇလၢႆလၢႆ။ ယဝ်ႉၵေႃႈ ၼၢင်းၽီဢဝ်တူဝ်ၸၢႆးလီ ၶိုၼ်ႈမႃးတီႈၼိူဝ်ၽင်ႇၼမ်ႉၼွင်။ ဝၢႆးၼၼ်ႉ ၽီပႂ်ႉပႃႇထိူၼ်ႇၵေႃႈ ႁဵတ်းႁႂ်ႈမၼ်းၸၢႆးမီးသၢႆၸႂ်မႃး။ ယႃႇပေမႆႈၸႂ်၊ ႁဝ်းၸၢမ်းတူၺ်းၼမ်ႉၸႂ်ၸၢႆးလီၵႃႈၼၼ်ႉၵူၺ်း မၼ်းၶၢမ်ႈလႆႈလွင်ႈထတ်းသၢင်ႁဝ်းယဝ်ႉ။ ၶႃႈဢမ်ႇပႆႇတၢႆၶႃႈၼႆႉ။ ယဝ်ႉၵေႃႈ ဝူဝ်းဢွၼ်ႇတူဝ်ၼၼ်ႉလူး ၵႂႃႇမီးတီႈလႂ်ယဝ်ႉ။ ႁဝ်းမီးတီႈၼႆႈဢိူဝ်ႈ ၸၢႆးလီ။ ယွၼ်ႉတၢင်းၸွႆႈထႅမ်မႂ်းလႄႈ ႁဝ်းလႆႈပူၼ်ႉလွတ်ႈၵႂၢမ်းၶၢမ်ႇၵိၼ်ၵႂႃႇယဝ်ႉ။ ပုၼ်ႈတႃႇတွပ်ႇတႅၼ်းၶိုၼ်းၵုင်ႇမုၼ်မႂ်း တေပၼ်ၶူဝ်းၶွင်ငိုၼ်းၶမ်း တဵမ်တဵမ်ထူၼ်ႈထူၼ်ႈဝႆႉ။ ပေႃးထူပ်းၽေးၶဵၼ်သင်သေဢမ်ႇဝႃႈ ၶုၵ်းၸႂ်လႆႈႁဝ်းၵမ်းလဵဝ်လႄႈ ႁဝ်းတေမႃးၸွႆႈထႅမ်မႂ်းတႃႇသေႇ။ ဝၢႆးၼၼ်ႉ ၼၢင်းၽီၵေႃႈ ႁၢႆလၢႆတူဝ်ၵႂႃႇ။ ပုၼ်ႈတႃႇမၼ်းၸၢႆးတႄႉ ပဵၼ်ၽူႈမၢၵ်ႈမီးလူင်တီႈၼႂ်းဝၢၼ်ႈၼၼ်ႉသေ ဢဝ်ၶူဝ်းၶွင်ငိုၼ်းၶမ်း ၸႅၵ်ႇပၼ်ၵူၼ်းဝၢၼ်ႈၶဝ် မိူၼ်မိူဝ်ႈဢွၼ်တၢင်း။ ၵူၼ်းဝၢၼ်ႈၶဝ်ၵေႃႈ ႁၵ်ႉမၼ်းၸၢႆးသေ ယူႇသဝ်းၸွမ်းၵၼ်ၵႂႃႇတီႈၼႂ်းဝၢၼ်ႈၼၼ်ႉ မူၼ်ႈမူၼ်ႈသိူဝ်းသိူဝ်း မိူဝ်းၼႃႈယူႇယဝ်ႉ။ ပေႃးႁဝ်းမီးၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ် ဝႆႉၸေႇတၼႃႇလီသေ ၸွႆႈထႅမ်ပိူၼ်ႈၵေႃႈ ၵူၼ်းတင်းၼမ်ၵေႃႈ တေႁၼ်လီၼိူဝ်ႁဝ်းသေ ၸွႆႈထႅမ်ပၼ်ႁဝ်းၶိုၼ်း။ ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉတင်းသဵင်ႈယူႇၶႃႈ။